မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၽူႈမီးၼမ်ႉၸႂ် ၸွႆႈထႅမ်ၵူၼ်းထူပ်းၽေးၼမ်ႉလူၵ်ႈ တီႈငဝ်ႈၸိုင်ႈလွႆတႆးလႅင်း။ မိူဝ်ႈၼႂ်းဝၼ်းထီႉ 12 ထိုင်ဝၼ်းထီႉ 14 လိူၼ်ၵျူႇလၢႆႇ ပီ 2022 ၽူႈမီးၼမ်ႉၸႂ် ၸေႇတၼႃႇၽိူၵ်ႇ ၸိုၼ်ႈၶၢဝ်သႂ်ႁဝ်းၶဝ် လူႇတၢၼ်းၸွႆႈထႅမ်ၵူၼ်းထူပ်းၽေးသၽႃႇဝၼမ်ႉၼွင်းလူၵ်ႈ တီႈငဝ်ႈၸိုင်ႈလွႆတႆးလႅင်းၼႆသေ ၸွႆႈထႅမ်မႃးတင်း လုမ်းၵပ်းသၢၼ်ပၢႆးမၢၵ်ႈမီး RCSS ဝဵင်းမူႇၸေႊ ႁူမ်ႈသၢင်ႈငိုၼ်းမၢၼ်ႈ 5,666,700 ပျႃးတဵမ်တဵမ် ယူႇတီႈၵေႃၵမ်ၵၢၼ်ႁပ်ႉလွင်ႈၸွႆႈထႅမ်ပူၵ်းပွင်ၵူၼ်းထူပ်းၽေးၼမ်ႉလူၵ်ႈ ငဝ်ႈၸိုင်ႈလွႆတႆးလႅင်း လႆႈႁပ်ႉထိုင်ၼႂ်းမိုဝ်းလီငၢမ်းယဝ်ႉသေ လႆႈသိုပ်ႇၸွႆႈထႅမ်ပၼ်ၵူၼ်းထူပ်းၽေးၼမ်ႉလူၵ်ႈၵႂႃႇ ဝႃႈၼႆ။ ၽူႈမီးၼမ်ႉၸႂ်ၸေႇတၼႃႇ ဢၼ်လႆႈၸွႆႈထႅမ်ၵူၼ်းထူပ်းၽေးၼမ်ႉလူၵ်ႈၼၼ်ႉ ယူႇတီႈတၢင်းမိူင်းမၢဝ်း၊ မူႇၸေႊ၊ မိူင်းၵုတ်ႈ၊ ၸေႇလၢၼ်ႉ၊ မၢၼ်ႈၵုၼ်ႁႆး၊ ပွၵ်ႉတေႃႇယွတ်ႈ၊ ပွၵ်ႉႁူဝ်ၼႃး၊ ၼမ်ႉၶမ်း၊ လႃႈသဵဝ်ႈ၊ သႅၼ်ဝီ၊ ထုင်ႉမၢဝ်းသႂ်၊ မိူင်းယၢင်းလူင်၊ ၸူဝ်ႈၶၢဝ်းမိူင်းၶႄႇ၊ ထုင်ႉလွႆႁူဝ်သိူဝ်၊ တႃႈၵုင်ႈ၊ မိူင်းၶွၼ်၊ ဝဵင်းလိူဝ်ႇ၊ ၼွင်တဝ်း၊ ၸေႇၾၢင် ၸိူဝ်းၼႆႉသေယဝ်ႉၵေႃႈ ႁူမ်ႈသၢင်ႈငိုၼ်းတင်းမူတ်း ဢၼ်လႆႈၸွႆႈထႅမ်ၼၼ်ႉ မီးယူႇ 5,666,700 ပျႃးတဵမ်တဵမ် ဝႃႈၼင်ႇၼႆ။ ၼင်ႇဢၼ်ၽူႈမီးၼမ်ႉၸႂ်ၸေႇတၼႃႇၽိူၵ်ႇ ၸိုၼ်ႈၶၢဝ်သႂ်ႁဝ်းၶဝ် လၢႆလၢႆၵေႃႉ ၸွႆႈထႅမ်မႃးၼၼ်ႉသေ ယူႇတီႈၵေႃၵမ်ၵၢၼ်ႁပ်ႉလွင်ႈၸွႆႈထႅမ်ၵူၼ်းထူပ်းၽေးၼမ်ႉလူၵ်ႈၶဝ် လႆႈတၢင်တူဝ်ၼႃႈႁိူၼ်းၵူၼ်းထူပ်းၽေးၶဝ်သေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈတႃႇၼႁဝ်းၶဝ် ၵူႈၵေႃႉၵေႃႉ တႄႉတႄႉဝႃႈဝႃႈယူႇၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။